လၢၼ်ႉၼၼ်ႉၼႃႇ ထူဝ်းၼႃႇဝႆႉၼေႃႈ။ ဢေႃႈ သိင်ႇၺႃႇမိၼ်းၶျုၵ်ႉၼေႃႈ ႁဝ်းၼႃႇ ဝၼ်းၼႆႉ သိင်ႇၺႃႇမိၼ်းတေၶျုၵ်ႉတူဝ်ၼၼ်ႉၼႆႉ ဢထီႇတၼ်းၶူၺ်ႇၼႃႇ ဢေႃႈ ဝႆႉ သဝ်ဢုၵ်ႉ ပေႃးပႅၼ်ႇၶေႇတၼ်ႇၼႃႇၸႃႉ ၼႆႉ ဢသီႇတၼ်း ဢေႃႈ ဝၼ်းၼႆႉ ၼႆႉ သိင်ႇၺႃႇသိင်ႇၶျုၵ်ႉၼေႃႈ။